ပုမ်ႇမႃႉႁူဝ်ၶဵဝ်။ မိူဝ်ႈၵွၼ်ႇဢွၼ်ၼၼ်ႉ မီးမူးသိူဝ်းလူင်ၵေႃႉၼိုင်ႈ ယူႇသဝ်းၼႂ်းမိူင်းလူင်မိူင်းၼိုင်ႈသေ မၼ်းၼႆႉ ၵႆႉၵႂႃႇလႄႇၵႂႃႇလၢဝ်း ၼႂ်းႁူၺ်ႈၼႂ်းလွႆၼႃႇလႄႈ ထိုင်မႃးဝၼ်းၼိုင်ႈ မၼ်းၸင်ႇၵႂႃႇထူပ်းႁၼ် မၢၵ်ႇၶေႃလုၵ်ႈၼိုင်ႈ ဢၼ်ႁၢင်ႈလီလၢၵ်ႇလၢႆးၼႃႇၼၼ်ႉလႄႈ မၼ်းၸင်ႇပိတ်းဢဝ်မိူဝ်း သၢၵ်ႈၸဝ်ႈၶုၼ်ႁေႃၶမ်း ဢၼ်ဢုပ်ႉပိူင်ႇမိူင်းၶဝ်ၼၼ်ႉယူႇ။ ၸဝ်ႈၶုၼ်ႁေႃၶမ်းၵေႃႈ ၸူမ်းသိူဝ်းၼႃႇသေ ၶျႃႉပၼ်သူးလၢပ်ႈ တီႈမူးသိူဝ်းၼၼ်ႉယူႇ။ ၶုၼ်ႁေႃၶမ်းၼၼ်ႉၸမ်ႉ ဢမ်ႇမီးလုၵ်ႈလၢင်းသေၸဝ်ႈသေပႃး ဢၼ်တၵ်းတေပုတ်ႈၶၢမ်ႇ ၸၢမ်ႇႁၢင်ႈႁေႃၶမ်းမၼ်း မိူဝ်းၼႃႈၶႃႈလိုၼ်းၼၼ်ႉလႄႈ ပေႃးဝႃႈမေးမၼ်းၸဝ်ႈ လႆႈၵိၼ်ၺႃးမၢၵ်ႇၶေႃဢၼ်မူးသိူဝ်းမႃးသၢၵ်ႈၼၼ်ႉၸိုင် ၸင်ႇၸပ်းတွင်ႉသေယဝ်ႉ ဢမ်ႇႁိုင်ဢမ်ႇၼၢၼ်း ၵိူတ်ႇမႃးလုၵ်ႈဢွၼ်ႇၸၢႆးၵေႃႉၼိုင်ႈယူႇ။ မဵတ်ႉမၢၵ်ႇၶေႃၼၼ်ႉၸမ်ႉ ၸင်ႇမီးမႃႉမႄႈတူဝ်ၼိုင်ႈ ၵဵပ်းၵိၼ်မႅၼ်ႈၺႃးလႄႈ ၸင်ႇၸပ်းတွင်ႉသေ ၵိူတ်ႇလဵင်ႉမႃး မႃႉပေႃႈဢွၼ်ႇတူဝ်ၼိုင်ႈ ဢၼ်ၵိုၵ်းၵၼ်တင်းၸဝ်ႈဢလွင်းၼၼ်ႉယူႇယဝ်ႉ။ မႃႉပေႃႈဢွၼ်ႇတူဝ်ၼၼ်ႉၸမ်ႉ ပဵၼ်မႃႉႁူဝ်ၶဵဝ်သေ ၸဝ်ႈဢလွင်းၵေႃႈ ယႂ်ႇမႃးၵႃႈသုင်မႃး ၵူႈဝၼ်းၵူႈဝၼ်းလႄႈ ႁွတ်ႈထိုင်ဢၶိင်ႇမၢဝ်ႇႁၢႆးဢွၼ်ႇသေ ထိုင်မႃးဝၼ်းၼိုင်ႈ မၼ်းၸဝ်ႈၵႂႃႇဢၢပ်ႇၼမ်ႉလႄႈ လႆႈထူပ်းႁၼ်ႁၢင်ႈၼၢင်းသၢဝ်ႁၢႆးဢွၼ်ႇ ဢၼ်ဢဝ်တင်းမွၵ်ႇမူဝ်ႁဵတ်းၼၼ်ႉသေယဝ်ႉ ပွႆႇလွင်ႈၸွမ်းသၢႆၼမ်ႉမႃးလႄႈ လွင်ႈတၢင်းမၼ်းၸမ်ႉ မီးၼႂ်းထိူၼ်ႇလူင်တီႈၼိုင်ႈ မီးၸဝ်ႈယသေႉလူင်ပႃးၼိုင်ႈ ၸဝ်ႈၸင်ႇႁၵ်းဢဝ်မိူဝ်းၵႂႃႇမွၵ်ႇမူဝ်တီႈၼႂ်းၼွင်မူဝ်ၼၼ်ႉသေယဝ်ႉ ဢဝ်မိူဝ်းသႂ်ႇဝႆႉ တီႈၼႂ်းမွၵ်ႇမေႃႈၼမ်ႉၼၼ်ႉယူႇယဝ်ႉ။ တီႈၼႂ်းမွၵ်ႇမူဝ်ၼၼ်ႉ ၸင်ႇမီးၼၢင်းမူဝ်ဢွၼ်ႇၵေႃႉၼိုင်ႈ ဢွၵ်ႇမႃးလႄႈ ၸဝ်ႈယသေႉၵေႃႈ ၸင်ႇၵဵပ်းလဵင်ႉဝႆႉ တေႃႇထိုင်မၼ်းၼၢင်း ႁွတ်ႈပဵၼ်သၢဝ်ႁၢႆးဢွၼ်ႇမႃးယူႇ။ ဝၢႆးၼၼ်ႉ မၼ်းၸဝ်ႈၸင်ႇဢဝ်မၼ်းၼၢင်းၵႂႃႇဝႆႉတီႈၼႂ်းသူၼ်မွၵ်ႇလူင် ဢၼ်မီးႁေႃၶမ်း တီႈဢၼ်တဵတ်ႇတဵတ်ႇယဵၼ်ယဵၼ်ၼၼ်ႉသေ ၶၢဝ်းယၢမ်းမိူဝ်ႈၼၼ်ႉ မၼ်းၼၢင်းၵေႃႈ မွင်းႁႃ ၵေႃႉဢၼ်ပဵၼ်ၼမ်ႉယၢတ်ႇပၢၼ်ဢွၼ် ႁႂ်ႈလႆႈပဵၼ်တီႈဢၼ်တိူင်ႇပၢင်ႇလၢတ်ႈၸႃၵၼ်ၼႆလႄႈ မၼ်းၼၢင်းၸင်ႇဢဝ်မွၵ်ႇမူဝ်ႁဵတ်းၼင်ႇႁၢင်ႈမၼ်းၼၢင်းသေယဝ်ႉ ယွၼ်းသူးသေ ပွႆႇလွင်ႈၸွမ်းသၢႆၼမ်ႉၵႂႃႇယူႇယဝ်ႉ။ ၸဝ်ႈဢလွင်းၵေႃႈ ၵွပ်ႈပိူဝ်ႈၶဝ်ပဵၼ်ၼမ်ႉယၢတ်ႇပၢၼ်ဢွၼ်ၵၼ်လႄႈ ပေႃးဝႃႈလႆႈထူပ်းႁၼ် ပုင်ႇႁၢင်ႈၼၢင်းမွၵ်ႇမူဝ်ၼၼ်ႉယဝ်ႉၸိုင် မၼ်းတင်းဢၼ်ၸႂ်တိတ်းၸႂ်ႁွႆႈမၼ်းၼၢင်း တေႃႇထိုင်ႁွတ်ႈထၢၼ်ႇပေႃးၵိၼ်ဢမ်ႇဝၢၼ် ၼွၼ်းဢမ်ႇလပ်းလႆႈၼၼ်ႉယူႇယဝ်ႉ။ ဝၢႆးၼၼ်ႉ မၼ်းၸဝ်ႈၸင်ႇယွၼ်းဢၶႂၢင်ႉ တီႈဢူႈမႄႈမၼ်းသေယဝ်ႉ ၶီႇတင်းမႃႉႁူဝ်ၶဵဝ်သေ ၵႂႃႇၸွမ်း ၶႂ်ႈႁႃၼၢင်းမူဝ်တီႈၼိုင်ႈယဝ်ႉတီႈၼိုင်ႈလႄႈ မိူဝ်ႈဢၼ်မၼ်းၸဝ်ႈ လႆႈၵႂႃႇထူပ်းႁၼ်ယဝ်ႉၼၼ်ႉ မၼ်းၸဝ်ႈၸင်ႇဢဝ်မႃႉမၼ်း ၵႂႃႇပွႆႇဝႆႉတီႈၼွၵ်ႈသူၼ်ၼၼ်ႉသေယဝ်ႉ ၶိုၼ်းၶဝ်ႈၵႂႃႇၸူး တီႈႁၢင်ႈႁေႃၶမ်းၼၢင်းၼၼ်ႉယူႇ။